ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ တေမႃးထတ်းသၢင် ၵၢၼ်ဝၢၼ်ႈၵၢၼ်မိူင်း ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႂ်းလၢႆလၢႆၸႄႈဝဵင်းၼႆႉၶႃႈၼေႃႈ၊ ၼႂ်းလၢႆလၢႆၸႄႈဝဵင်း လိူမ်ႈဢွၼ်ၵၼ် ဢွၵ်ႇတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇၵၢၼ်မိူင်း ၽၢႆႇဢွၵ်ႇၶူင်း လႄႈ ၽၢႆႇတူၵ်းၶူင်း လိူမ်ႈယဝ်ႉၶႃႈၼႃႇ။ ၼႂ်းၸႄႈဝဵင်းလၢင်းၶိူဝ်း လႄႈ ၽၢႆႇတူၵ်းၶူင်း လၢႆလၢႆၸႄႈဝဵင်း တေလိူမ်ႈၼႂ်းဝၼ်းထီႉ 28 ၼႆႉၶႃႈၼေႃႈ။ ဢၼ်တီႈၼႂ်း ဢၼ်ပဵၼ်တီႈၼႂ်းၸႄႈဝဵင်း ၽၢႆႇတၢင်းဢွၵ်ႇၶူင်း လိူမ်ႈဝၼ်းထီႉ 26၊ 27၊ 28 တႃႇ 3 ဝၼ်းၼႆႉၶႃႈၼေႃႈ။ ၵူၺ်းၵႃႈ ပႃႇတီႇၵၢၼ်မိူင်း ၼႂ်းပႃႇတီႇၸိူဝ်းၼႆႉၼႆႉၶႃႈ ဢၼ်ၼႆႉၵေႃႈ မီးလွင်ႈလၢၵ်ႇလၢႆးပႅၵ်ႇပိူင်ႈဝႆႉတႄႉတႄႉၶႃႈၼႃႇ။ မီးလွင်ႈလၢၵ်ႇလၢႆးပႅၵ်ႇပိူင်ႈဝႆႉတႄႉတႄႉ ၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းမႃးထတ်းတူၺ်း ၼႂ်းလွင်ႈလၢၵ်ႇလၢႆးပႅၵ်ႇပိူင်ႈၼႆႉၼႆ မၼ်းၵေႃႈဢမ်ႇပႅၵ်ႇပိူင်ႈဢီႈသင်ၵဝ်ႇ။ ၵူၺ်းၵႃႈ မၼ်းၼႄႁႂ်ႈႁူႉဝႃႈ ပႃႇတီႇၼႆႉပဵၼ်ၵူၼ်းၵူင် ပႃႇတီႇၼႆႉပဵၼ်ၵူၼ်းၵႅၵ်ႉၼႆ ႁဝ်းလႆႈႁၼ်တႂ်ႈတႃယဝ်ႉၼႆ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈႁၼ်တႂ်ႈတႃၼႆႉ ၸိူင်ႉႁိုဝ်ၶႃႈၼႆ ပႃႇတီႇ ဢၼ်တီႈၽၢႆႇဢွၵ်ႇၶူင်းႁဝ်းၶႃႈ ၼႂ်းၸႄႈဝဵင်းၼိုင်ႈ မီးပႃႇတီႇယူႇသၢမ်ပႃႇတီႇၶႃႈၼႃႇ။ မီးပႃႇတီႇသိူဝ်ၽိူၵ်ႇ ပႃႇတီႇသၢင်ႇသီႈ ယဝ်ႉၵေႃႈ ပႃႇတီႇၼၵႃး။ ပႃႇတီႇၼၵႃးၼႆႉ ၵူၺ်းၵႃႈ ၶႃႈဢမ်ႇႁူႉဝႃႈ မၼ်းပဵၼ်ပႃႇတီႇၸၢဝ်းၶိူဝ်းလႂ် တေပဵၼ်ၸၢဝ်းၶိူဝ်းဝႃႉႁႃႉ ၼႆတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ပႃႇတီႇသၢင်ႇသီႈၼႆႉတႄႉ ပဵၼ်ပႃႇတီႇမိၼ်းဢွင်ႇလၢႆႇ၊ ယဝ်ႉၵေႃႈ ပႃႇတီႇသိူဝ်ၽိူၵ်ႇၼႆႉ ပဵၼ်ပႃႇတီႇတႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်မၢၼ်ႈၶဝ်လူင်းမႃး ဢွၵ်ႇၶေႃႈၸီႉသင်ႇဝႃႈ ၵူၼ်းၵူႈၸၢဝ်းၶိူဝ်း တေဢမ်ႇလႆႈ လူင်းႁႃသဵင်လူၺ်ႈ ပူၵ်းၸွမ်ပိဝ် ၽႂ်မၼ်း ဢၼ်ႁဵတ်းဢွၵ်ႇမႃးၵူၺ်းၼၼ်ႉၼႆႉ။ မိူၼ်ၸိူင်ႉၼင်ႇ တႆးႁဝ်းၶႃႈၼႆႉ ဢမ်ႇလႆႈႁဵတ်းဢွၵ်ႇမႃးၵူၺ်းၶႃႈ။ လုမ်းၵမ်ႇၽႃႇၶဝ်ၵေႃႈ ပဵၼ်ၵူၼ်းႁူႉၸၵ်းႁၼ်ၸႅင်ႈလႅင်းမိူဝ်ႈ လိၵ်ႈႁူမ်ႈမၢႆပၢင်လူင် တွၼ်ႈထီႉၼိုင်ႈၼၼ်ႉ ၵမ်းသိုဝ်ႈၶႃႈၼႃႇ။ ၵမ်းၼႆႉ ဢၼ်တီႈၵႂႃႇလိူၵ်ႈတင်ႈ ၵႂႃႇတွတ်ႈထႅပ်းၵၢင်ၸႂ်ပၼ်ၼႆႉၼႆႉ ဢၼ်ပဵၼ်ၸဝ်ႈၼႃႈတီႈ ၸဝ်ႈၼႃႈတီႈၵေႃႇမတီႇပၢင်လိူၵ်ႈတင်ႈ ၵူၼ်းသိုၵ်းမၢၼ်ႈၼၼ်ႉၶႃႈၼႃႇ တေလႆႈဢဝ်မၢတ်ႈပွင်တိၼ်ၼၼ်ႉ ၵႂႃႇယိုၼ်ႈသႂ်ႇ ယဝ်ႉၵေႃႈ တေလႆႈလူင်းၸိုဝ်ႈ။ ၶဝ်ပၼ်ဝႂ်ၸူၵ်းမေးၼၼ်ႉၶႃႈၼေႃႈ ဝႂ်တွတ်ႈၶႅပ်းၵၢင်ၸႂ်ၼၼ်ႉ ၵႂႃႇတႃႇသၢမ်ဝႂ်ၶႃႈ။ ၼႂ်းၸႄႈဝဵင်းၽၢႆႇဢွၵ်ႇၶူင်းႁဝ်းၶႃႈ တီႈၼိုင်ႈ။ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈတီႈမၼ်းၶႃႈၼႃႇ ၶႃႈႁဝ်းတေဢမ်ႇလၢတ်ႈၸႄႈဝဵင်းမၼ်း။ မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်ၼႆႉၵူၺ်းၶႃႈၼေႃႈ လၢတ်ႈဢဝ်ၸမ်ၸမ်ၼႆႉၵူၺ်း ၸွမ်းလႅၼ်လိၼ်ထႆးတႆးၼႆႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၢၼ်ႈၶဝ်ႁဵတ်းၸိူင်ႉၼႆၼႆႉၼႆႉ ပေႃးဝႃႈဢမ်ႇတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇၶဝ် ပေႃးၼႆၸိုင် ဢၼ်ၼႆႉဢမ်ႇလႆႈၶႃႈၼႃႇ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇလႆႈၼႆႉ ၸိူင်ႉႁိုဝ်ၶႃႈလႃႇၼႆ ၶဝ်တေပၼ်တၢမ်ႇၶေႃႈ ပေႃးဝႃႈမီးၽႂ်ၵေႃႉလႂ် ပေႃႉပုင်ႇႁိုဝ် ဢမ်ႇၼၼ် လၵ်ႉထၢႆႇဝီႇတီႇဢူဝ်ႇႁိုဝ်ၼႆ ဢၼ်ၼႆႉၶႃႈ ႁႂ်ႈဢဝ် ပေႃးဝႃႈၺွပ်းလႆႈၼႆ ႁႂ်ႈဢဝ်ၵႂႃႇယိုဝ်းတၢႆပႅတ်ႈၵမ်းလဵဝ်ၼႆ ပႃႇတီႇသၢင်ႇသီႈၶဝ်။ ဢၼ်ၼႆႉမၼ်းပွင်ႇဝႃႈ ၶဝ်ဢမ်ႇသိုဝ်ႈယူဝ်းတေႃႇႁဝ်းၶႃႈယူႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇသိုဝ်ႈယူဝ်းတေႃႇႁဝ်းၶႃႈယူႇယဝ်ႉဢႃႈ။ ၵမ်းၼႆႉ ၶဝ်မႃးႁဵတ်းပၢင်လိူၵ်ႈတင်ႈၼႆႉ တႃႇတေလွၵ်ႇလႅၼ် လုမ်းၵမ်ႇၽႃႇႁေဝႃႈ ႁဝ်းတေဢဝ်လၢႆးၵၢၼ်တီႇမူဝ်ႇၶရေႇသီႇမႃးႁႃသဵင် ႁဝ်းတေမႃးလိူၵ်ႈတင်ႈ ၵူၼ်းလူင်ၼႂ်းပီ 2026 ၼႆႉ 21၊ 22၊ 23၊ 24၊ 25 ၼႂ်းၶၢဝ်းတၢင်း 5 ပီ မၢၼ်ႈယိုတ်းမိူင်းမႃး မီးဢီႈသင်လီၶႃႈ၊ မီးလွင်ႈလူႉသုမ်းလၢႆလၢႆ။ ၵမ်းၼႆႉ ပႃႇတီႇဢၼ်တီႈႁဝ်းၶႃႈဝႃႈ ပႃႇတီႇႁဝ်း ပႃႇတီႇၵၢၼ်မိူင်းၵူႈၸၢဝ်းၶိူဝ်းၼၼ်ႉၶႃႈၼႃႇ ပေႃးဢွင်ႇပေႉမႃး ပေႃးဢမ်ႇပဵၼ်ၸႂ်မၼ်း ပေႃးဢမ်ႇလိူၵ်ႈမၼ်းၼႂ်းသၽႃးၼႆၵေႃႈ ဢၼ်ၼၼ်ႉၵေႃႈ ပွင်ႇဝႃႈ မၼ်းတေယိုတ်းမိူင်းထႅင်ႈ ၼႂ်းပီ 2026 ၼႆႉ ဢမ်ႇႁၢင်ႉ။ ပေႃးဝႃႈမၼ်းယိုတ်းမိူင်းၵႂႃႇ ၼႂ်းပီ 2026 ၼႆႉ တႃႇတေၶိုၼ်းလိူၵ်ႈတင်ႈထႅင်ႈၼႆႉ မၼ်းတေၸႂ်ႉၶၢဝ်းယၢမ်းထႅင်ႈ တႃႇ 5 ပီ။ တႃႇ 5 ပီ ဢၼ်မၼ်းယိုတ်းမိူင်းမႃးၼႆႉ မၼ်းႁဵတ်းသင်လီလႃႇၼႆ မၼ်းဢမ်ႇႁဵတ်းသင်လီ။ မၼ်းၼႄဝႃႈ ၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉၼၼ်ႉ မၼ်းၼႄဝႃႈ ၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉၼၼ်ႉ ပဵၼ်ၽူႈၵေႃႇၵၢၼ်ႁၢႆႉၼႆသေ မၼ်းဢဝ်လွင်ႈတၢင်းဢၼ်ၵၢင်ၸႂ်မၼ်းၶႂ်ႈႁဵတ်းလႄႈၶႂ်ႈပဵၼ် ဢၼ်တေလႆႈတၢင်းၸွႆႈထႅမ်တီႈၼွၵ်ႈမိူင်းမႃးၼၼ်ႉ မၼ်းၵႂႃႇလႅၼ်ပိူၼ်ႈၵူႈလွၵ်းလွၵ်း ၵူႈလၢႆးလၢႆး ၶိုၼ်းမႃးတႅဝ်ႇပၼ်ၸၢဝ်းၶိူဝ်းၼႆႉၼႆ။ ၼႂ်းဝၼ်းမိူဝ်ႈၼႆႉ မၼ်းၸႂ်ႈမၢၼ်ႈလႅတ်းၶႃႈႁဝ်းငိူဝ်ႈ ဢၼ်ဝႃႈၼၼ်ႉ ယႃႇပေၽိတ်းၸႂ်ၶႃႈၼႃႈ။ ႁဝ်းၵူႈၸၢဝ်းၶိူဝ်း ၼႂ်းမိူင်းတႆးၼႆႉ ၼႂ်းမိူင်းႁူမ်ႈတုမ်ၼႆႉ ငိူဝ်ႈၶႃႈ။ ဢၼ်မၢၼ်ႈၵူဝ်ၼႆႉ မၢၼ်ႈၵူဝ်ၵူၼ်းမီးဢွၵ်းဢေႃၶႃႈ မိူဝ်ႈလဵဝ်ၼႆႉ။ ၵူၼ်းမီးဢွၵ်းဢေႃဝႃႈၼႆႉ ဢမ်ႇၸႂ်ႈဝႃႈ ၵူၼ်းမီးဢွၵ်းဢေႃ တႃႇတေလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ၵူၼ်းမီးဢွၵ်းဢေႃ တႃႇပၢႆးပိင်ႇၺႃႇ ဢၼ်တေၵပ်းသိုပ်ႇလႆႈၼွၵ်ႈမိူင်းလႄႈ ဢၼ်ႁဵတ်းႁႂ်ႈမၢၼ်ႈသၼ်ႇၶွၼ်းလႆႈယူႇ ၼႂ်းဝၼ်းမိူဝ်ႈၼႆႉ မီးၸုမ်းလဵဝ်ၵူၺ်းၶႃႈ။ ၼႃႇ မီးၸုမ်းလဵဝ်ၵူၺ်း။ ၵွပ်ႈဝႃႈ ၸုမ်းၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၸုမ်းပႃႇတီႇႁႃႉ ဢမ်ႇၸႂ်ႈၸုမ်းသိုၵ်းႁႃႉၼႆႉ ပဵၼ်ၸုမ်းသိုၵ်းၶႃႈ။ ၵူၺ်းၵႃႈ ပဵၼ်ၸုမ်းသိုၵ်းၼႂ်းၸၢဝ်းၶိူဝ်း ၵူၺ်းၵႃႈ ႁဵတ်းသင်လႄႈ မၢၼ်ႈသမ်ႉၵူဝ်လႃႇၼႆႉ ၵွပ်ႈပိူဝ်ႈဝႃႈ ၼႂ်းႁူဝ်ၶဝ်ၸဝ်ႈၼၼ်ႉ မီးပၢႆးပိၺ်ႇၺႃႇၼမ်ၼႃႇ မီးပၢႆးပိၺ်ႇၺႃႇ တႃႇတေပိၼ်ႈပႅတ်ႈသိုၵ်းမၢၼ်ႈၼၼ်ႉ မၼ်းတၼ်းလႆႈတႃႇသေႇလႄႈ မၢၼ်ႈၸင်ႇလႆႈၵူဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းပီၼႆႉၼႆႉ မၼ်းတေႁႂ်ႈတႆးႁဝ်းၽိတ်းၵၼ်ၶိုၼ်းၼႆႉ မၼ်းပဵၼ်လႆႈ။ တႆးႁဝ်းလိူမ်ႈပွင်ႇၸႂ်မႃးဢဝ်ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇၵၢၼ်မိူင်းၶႃႈၵေႃႈ မီးပႃႇတီႇလဵဝ်ဢႃႈ။ ၵူၺ်းၵႃႈ ဢၼ်တီႈပဵၼ်ပႃႇတီႇသၢင်ႇသီႈတႆး ဢၼ်ဝႃႈၼၼ်ႉ ဢမ်ႇမီးၶႃႈၼႃႇ ဢမ်ႇမီး။ ယဝ်ႉၵေႃႈ ဢၼ်ႁဝ်းၶႃႈမီးပႃႇတီႇယူႇ ၼႂ်းဝၼ်းမိူဝ်ႈၼႆႉ ႁဝ်းမီးသွင်ပႃႇတီႇ။ မိူဝ်ႈပီပူၼ်ႉမႃး မိူဝ်ႈပၢင်လိူၵ်ႈတင်ႈပီ 2021 ၼၼ်ႉၶႃႈၼေႃႈ ႁဝ်းမီးသွင်ပႃႇတီႇ။ ၵမ်းၼႆႉ ပႃႇတီႇႁူဝ်သိူဝ်ႁဝ်းၶႃႈ ပီၼႆႉ ဢမ်ႇလူင်းလိူၵ်ႈတင်ႈ ဢမ်ႇလူင်းၶေႉၶဵင်ႇ ၼႂ်းပၢင်လိူၵ်ႈတင်ႈၼႆႉ။ ၵမ်းၼႆႉ ႁဝ်းၶႃႈဢမ်ႇလူဝ်ႇလႆႈဢဵင်းၵႂႃႇတၢင်းလႂ် ႁဝ်းၶႃႈဢမ်ႇလူဝ်ႇလႆႈဝူၼ်ႉၵႂႃႇတၢင်းလႂ် ပေႃးဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇၵႅၼ်ႇ ပေႃးၼႆၸိုင် ႁဝ်းလူဝ်ႇလႆႈတႅပ်းတတ်းၸႂ်ၸႂ် ႁတ်းႁတ်းႁၢၼ်ႁၢၼ်ဝႃႈ ႁဝ်းလိူၵ်ႈပႃႇတီႇတႆး ပႃႇတီႇသိူဝ်ၽိူၵ်ႇ ဢၼ်ဝႃႈၼၼ်ႉၵမ်းသိုဝ်ႈ။ မႄႈဝႃႈ တေဢမ်ႇလႆႈပူၵ်းၸွမ်ပိဝ်ႁဝ်း ဢမ်ႇလႆႈပူၵ်းၸွမ်ပိဝ်တႆးႁဝ်းၵေႃႈယဝ်ႉ ႁဝ်းဢွၼ်ၵၼ်ၵႂႃႇ တွတ်ႈပၼ်ၶႅပ်းၵၢင်ၸႂ် ပႃႇတီႇႁူဝ်သိူဝ်ၼႆႉ ႁႂ်ႈတဵမ်ႁူဝ်ပၢၵ်ႇ။ ပေႃးဝႃႈႁဝ်းမီးလွင်ႈဢထမ်ႇမတဵၵ်းတဵင် ပေႃးၼႆၸိုင် ဢမ်ႇလိူၵ်ႈၶဝ်ဢမ်ႇလႆႈၼႆ ဢၼ်ၼၼ်ႉ ၸွင်ႇၵႂႃႇဝႃႈတႅၼ်းထႅင်ႈၵမ်း။ ၵူၺ်းၵႃႈ ၸွမ်းလႅၼ် ဢဝဵင်းၵိုၵ်းလႅၼ်လိၼ်မိူင်းတႆးႁဝ်းၶႃႈ တီႈၼိုင်ႈၼႆႉတႄႉ မၢၼ်ႈၶဝ်ဢထမ်ႇမတဵၵ်းတဵင် ႁႂ်ႈတွတ်ႈၶႅပ်းၵၢင်ၸႂ်ပၼ် ၽၵ်းသၢင်ႇသီႈတင်းမူတ်းၶႃႈၼႃႇ။ ၼႂ်းၼႆႉ တေဢမ်ႇလႆႈတွတ်ႈၶႅပ်းၵၢင်ၸႂ်ဝၼ်းလဵဝ်ၶႃႈ။ တေဢဝ်ဝၼ်းထီႉ 26၊ 27၊ 28 ၼႆႉ ပဵၼ်ဝၼ်းၵမ်းလိုၼ်းသုတ်း။ တေလႆႈ ၽႂ်ဢမ်ႇၵႂႃႇဢမ်ႇလႆႈ။ ဢၼ်ၼႆႉ တေလႆႈဢဝ်မၢတ်ႈပုင်ႇတိၼ်ႇမၢႆၽၢင်ၼၼ်ႉ ၵႂႃႇတီႈလူင်းၸိုဝ်ႈဝႆႉတီႈၶဝ်ႁေ ဢၼ်တီႈၵႂႃႇဢဝ်ၶႅပ်းၵၢင်ၸႂ်ၼၼ်ႉ ႁႂ်ႈၵႂႃႇဢဝ်ၵမ်းၶႅပ်းၶႅပ်းႁေ ၶဝ်ႈမႃးလူင်း ယွတ်ႇၼႂ်းတူႈ ၼႂ်းၵွင်ႇ ဢၼ်တီႈပဵၼ်ၵွင်ႇႁပ်ႉၶႅပ်းၵၢင်ၸႂ်ၼၼ်ႉၶႃႈၼႃႇ။ ဢၼ်ၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၼႆ ႁဝ်းပေႃးႁၼ်တႅၵ်ႇလႅင်းယူႇၶႃႈ၊ မၢၼ်ႈမၼ်းပေႃးၵူင်ယူႇၶႃႈၼႃႇ၊ မၢၼ်ႈမၼ်းပေႃးၵႅၵ်ႇယူႇၶႃႈၼၼ်ႉ ၸႂ်ႈၶႃႈၼႄႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၵၢၼ်ဢၼ်ၼႆႉ မၼ်းပဵၼ်ၵၢၼ်လွၵ်ႇလႅၼ်ပႅတ်ႉၵိၼ် တႃႇတေႁႂ်ႈလုမ်းၵမ်ႇၽႃႇၶဝ်ၸွႆႈထႅမ်။ ဢၼ်ၸွႆႈထႅမ်မၼ်းလႄႈ ဢၼ်မၼ်းတိတ်းၼီႈၼမ်ၼႃႇသေပိူၼ်ႈၼႆႉၼႆ တေပဵၼ်မိူင်းၶႄႇ မိူင်းရတ်ႉသျႃးၼႆႉ မၢၼ်ႈၼႆႉ ထုၵ်ႇၼီႈၼမ်ႁႅင်းလႄႈ မၼ်းတိုၼ်းဢမ်ႇၶႂ်ႈပွႆႇၽႃႈၶႃႈ။ ၼႂ်းၼႃႈတီႈဢုပ်ႉပိူင်ႇၸုမ်းလႂ်ၵေႃႈယဝ်ႉ မိူၼ်ၸိူင်ႉၼင်ႇ မိူင်းၶၢင် မိူင်းမွၼ်း မိူင်းၶျၢင်း မိူင်းယၢင်း မိူင်းယၵ်ႉၶႅင်ႇ မိူင်းတႆး ဢၼ်မၼ်းဢမ်ႇၶႂ်ႈပွႆႇသေပိူၼ်ႈၼႆႉ တေမီးမိူင်းတႆး တေမီးမိူင်းတႆးလႄႈ မိူင်းယၢင်း မိူင်းယၢင်းယဝ်ႉၵေႃႈ ထႅင်ႈမိူင်းရၶႅင်ႇ။ ဢၼ်ၼႆႉ သၢမ်မိူင်းၼႆႉ မၼ်းပဵၼ်မိူင်းဢၼ်လမ်ႇလွင်ႈ ဢၼ်မီးၵႃႈၶၼ်ယႂ်ႇသေပိူၼ်ႈလႄႈ မၼ်းတိုၼ်းဢမ်ႇၶႂ်ႈပွႆႇၽႃႈၶႃႈၼႃႇ၊ မၼ်းတိုၼ်းဢမ်ႇၶႂ်ႈပွႆႇၽႃႈ။ ၵွပ်ႈသင်လႄႈ ပေႃးမၼ်းပွႆႇၽႃႈ ပေႃးၼႆၸိုင် ဢၼ်မၼ်းလႆႈၵႂႃႇလွၵ်ႇလႅၼ်ဢဝ် ၵႂႃႇသိုဝ်ႉႁိူဝ်းမိၼ်ဝႃႈ ၵႂႃႇသိုဝ်ႉမၢၵ်ႇဝႃႈ ၵႂႃႇဢၼ်ရတ်ႉသျႃးၶဝ်ၸွႆႈထႅမ်မႃး ပိူၼ်ႈၸွႆႈထႅမ်လၢႆလၢႆလူး၊ ပေႃးပိူၼ်ႈမီးလၢႆလၢႆ ပိူၼ်ႈၸွႆႈထႅမ်။ ၵွပ်ႈပိူဝ်ႈ ပိူၼ်ႈႁဵတ်းၵၢၼ်ၵႃႉၶၢႆပၢႆးမၢၵ်ႈမီးပိူၼ်ႈ။ တႄႇဝႃႈ မိၼ်းဢွင်ႇလၢႆႇ မၼ်းမီးၵႃႈၶၼ်တႃႇၶဝ် တႃႇတေဢႃးၵူဝ်းပိုင်ႈဢိင်မၼ်းၼႆႉ ဢမ်ႇမီးၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈ ၵၢၼ်မိူင်းဢၼ်ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၵၢၼ်မိူင်းဢၼ်လွၵ်ႇလႅၼ်ပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းလၢႆလၢႆ။ ယႃႇဝႃႈသူၵမ်ၵွင်ႈယဝ်ႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၵမ်ၵွင်ႈမၢင်ၸုမ်းၼၼ်ႉ ႁဵတ်းၵိၼ်ၵၢၼ်တႃႇပၢႆးမၢၵ်ႈမီးသုၼ်ႇတူဝ်ဝႆႉၶႃႈၼႃႇ။ ႁဵတ်းၵိၼ်ၵၢၼ်တႃႇပၢႆးမၢၵ်ႈမီးသုၼ်ႇတူဝ်ဝႆႉ။ ၵေႃႈဝႃႈ ႁဵတ်းၵိၼ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၼႆ ပေႃးၵဝ်ၶႃႈလၢတ်ႈ သမ်ႉတေၽိတ်းၸႂ်ၶႃႈၼေႃႈ၊ သမ်ႉတေၽိတ်းၸႂ်။ ၵွပ်ႈပိူဝ်ႈ ၵၢၼ်ၽိတ်းၸႂ်ၼႆႉ ဢမ်ႇလူဝ်ႇၽိတ်းၸႂ်ၶႃႈ၊ ပေႃးပဵၼ်လွင်ႈတႄႉ။ ၵမ်ႈၽွင်ႈသမ်ႉလၢတ်ႈမႃးဝႃႈ ၵုမ်ႇသႄႉပိူၼ်ႈယူႇတိၵ်းတိၵ်း ဢမ်ႇမေႃႁဵတ်းသင်ၼႆ။ ၵူၼ်းၵူႈၵေႃႉ ႁဝ်းမီးၼႃႈတီႈပုၼ်ႈၽွၼ်းၽႂ်မၼ်း ႁဵတ်းၵႂႃႇ ၼႃႈၵၢၼ်ၽႂ်မီး ၼႃႈၵၢၼ်ဢၼ်တီႈသူၸဝ်ႈၵမ်ၵွင်ႈသေဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇႁႄႉၵင်ႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ႁႂ်ႈသူပွင်ႇၸႂ်ပၼ်ဢိတ်းၼိုင်ႈၶႃႈၼႃႇ၊ ႁႂ်ႈသူပွင်ႇၸႂ်ပၼ်ဢိတ်းၼိုင်ႈ။ ပေႃးသူပႆႇပွင်ႇၸႂ်တီႈၼႆႈ ပေႃးၼႆၸိုင် တႃႇတေဝႃႈ ၵၢၼ်လုၵ်ႉၽိုၼ်ႉ ၵၢၼ်ႁဵတ်းၵၢၼ်ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၼၼ် ႁဵတ်းၵၢၼ်ပၼ်တႃႇၵူၼ်းတင်းၼမ်ၼၼ်ႉ ယႃႇၼႅတ်ႈဢွၵ်ႇမႃးလၢတ်ႈၶႃႈ လီဢၢႆၵႂၢမ်းလၢတ်ႈတူဝ်ၸဝ်ႈၵဝ်ႇၶိုၼ်းၵူၺ်း ဢမ်ႇမီးၽွၼ်းလီသင်။ မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းလၢတ်ႈယူႇၵူႈဝၼ်းဝၼ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၸင်းၼႃႇ တပ်ႉသိုၵ်းၼၼ်ႉ တပ်ႉသိုၵ်းၼႆႉ ႁဵတ်းၼၼ်ႁဵတ်းၼႆၼႆႉ ၵွပ်ႈပိူဝ်ႈဝႃႈ ဢၼ်သူႁဵတ်းထုၵ်ႇမႅၼ်ႈၼၼ်ႉ ၵဝ်ၶႃႈဢမ်ႇလႆႈၸင်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ မႃးလွၵ်ႇဢဝ်ၶေႃႈဢၢင်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇဝၢၼ်ႈမိူင်း။ ႁဵတ်းၵၢၼ်တႃႇၵူၼ်းတင်းၼမ် ဢၼ်ဝႃႈၼၼ်ႉ သူၸဝ်ႈဢမ်ႇငိၼ်းငီဢၢႆတူဝ်ၸဝ်ႈၵဝ်ႇၽွင်ႈၶႃႈႁႃႉ ၽူႈဢွၼ်ႁူဝ် မေႃပႅတ်ႉမေႃလႅၼ်ၸိူင်ႉၼႆ။ ၵမ်ႈၽွင်ႈသမ်ႉ ၵႂႃႇလႆႈၽူဝ်ဝႃႉ ယွၼ်းၼွမ်းၶႃႈၼေႃႈ၊ ၵႂႃႇလႆႈၽူဝ်သိုၵ်းဝႃႉ ႁႂ်ႈၶိုၼ်းမႃးလႃႇၶႃႈႁဝ်းၸၢႆးဝၼ်း၊ မိူဝ်ႈပႆႇလႆႈၽူဝ်သိုၵ်းဝႃႉၼၼ်ႉသမ်ႉ ၶႂ်ႈလႆႈၶႃႈႁဝ်းၸၢႆးဝၼ်း။ ၵွပ်ႈပိူဝ်ႈၼၼ်လႄႈ မႄႈယိင်းၸိူဝ်းၼႆႉ ဢၼ်ပဵၼ်မႄႈယိင်းတႆးႁဝ်းၶႃႈၸိူဝ်းၼႆႉၵေႃႈ တေပဵၼ်ၵူၼ်းသိုပ်ႇငိူဝ်ႉႁိူဝ်ႇ ၸိူဝ်ႉၶိူဝ်းပိူၼ်ႈၵႂႃႇၵူၺ်းဢႃႈ။ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇလႆႈဢေႃႈၶႃႈ ၶဝ်ၸိူဝ်းၼႆႉ။ ပေႃးႁဝ်းလၢတ်ႈဝႃႈၼႆၵေႃႈ သမ်ႉတေပႃးၼၢင်းယိင်းတႆးႁဝ်းၶႃႈပႅတ်ႈလၢႆ။ ဢမ်ႇၸႂ်ႈဝႃႈၵူႈၵေႃႉၶႃႈၼႃႇ၊ မၢင်ၵေႃႉၶႃႈ။ တူၺ်းလီလီ တူၺ်းသူပ်းၶႃႈလီလီ မၢင်ၵေႃႉၶႃႈၼႃႇ ဢမ်ႇလႆႈမဝ်လူမ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မႃးပႃႇတီႇၼႂ်းၽၢႆႇတူၵ်းၶူင်းႁဝ်းၶႃႈ လိူမ်ႈၼႂ်းဝၼ်းထီႉ 28 မၢင်ၸႄႈဝဵင်းၶႃႈ။ ဢၼ်ၼႆႉၵေႃႈ သမ်ႉဢဝ်ၸုမ်းပျီႇသူႉၸိတ်ႉႁဝ်းၶႃႈ ၵႂႃႇပိၵ်ႉႁူဝ်ၼႃႈ ႁူဝ်တႃႈသၢႆတၢင်းသေ ၵူၼ်းတႃႇတေၵႂႃႇတၢင်းၼၼ်ႉတၢင်းၼႆႉၼႆၵေႃႈ ပိၵ်ႉဝႆႉသဵၼ်ႈတၢင်းႁေ ဢမ်ႇပၼ်ၽၢၼ်ႇၵႂႃႇၼႆ။ ဢၼ်ၼႆႉၵေႃႈ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶႃႈႁဝ်းၵေႃႈ ပႆႇတႅတ်ႈတေႃးလီၼင်ႇၵဝ်ႇ။ ပေႃးဝႃႈ ဝၢႆးဝၼ်းထီႉ 28 ၵႂႃႇယဝ်ႉၼႆ တေႁူႉၵၼ်ထႅင်ႈၵမ်းၼိုင်ႈၶႃႈၼႃႇ။ ပေႃးဝၢႆးသေဝၼ်းထီႉ 28 ၵႂႃႇ တေႁူႉထႅင်ႈၵမ်းၼိုင်ႈ။ ၵမ်းၼႆႉ ပေႃးဝႃႈ ဝၢႆးဝၼ်းထီႉ 28 တေႁူႉၵၼ်ယဝ်ႉၼႆ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ။ ႁဝ်းၶႃႈတေမႃးထတ်းတူၺ်းဝႃႈ ဢေႃႈ ၸုမ်းပျီႇသူႉၸိတ်ႉၸုမ်းၼႆႉ တေႁဵတ်းၸိူင်ႉႁိုဝ်ဢေႈ၊ တေႁဵတ်းပၼ်တႃႇၵူၼ်းမိူင်းယူႇႁႃႉ၊ တေၶဝ်ႈၶၢင်ႈတႆးယူႇႁႃႉၼႆ ဢၼ်ၼႆႉ ႁဝ်းၶႃႈတေလႆႈမႃးႁူႉၵၼ်ထႅင်ႈၵမ်းၼိုင်ႈၶႃႈ ၽၢႆႇတူၵ်းၶူင်းၶႃႈၼႃႇ။ ဝဵင်းၽၢႆႇဢွၵ်ႇၶူင်းၼၼ်ႉ ၵဝ်ၶႃႈလၢတ်ႈၵႂႃႇယဝ်ႉဝႃႈ မိၼ်းဢွင်ႇလၢႆႇႁိုဝ် ၽၵ်းပႃႇတီႇသင်သေ ၵူင်တဵမ်တဵမ်ယဝ်ႉၶႃႈၼႃႇ။ ၵူင်ႁိုဝ် ပေႃးပဵၼ်ၵႂၢမ်းတႆးႁဝ်းၶႃႈ ၵူင်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ ၵွၼ်ႇယွၼ်းၵၼ်တေႃႇ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးဝၼ်းၵေႃႈ ၶႂ်ႈပဵၼ်ၵူၼ်းၸပ်းၽႃႇၵၼ်ဝၢင်းၶႃႈယဝ်ႉၼေႃႈ။ ၵႂၢမ်းတႆး ဢမ်ႇပေႃးၶႂ်ႈႁူႉပီယဝ်ႉၶႃႈၼႃႇ။ ၵူင်ဢၼ်ဝႃႈၼၼ်ႉ ထုၵ်ႇပႅတ်ႈဢႃႈ။ ၵူင်ၼႆႉ မိူၼ်ၸိူင်ႉဝႃႈ လႅၼ်ၼႃႇ၊ လႅၼ်တႃပိူၼ်ႈႁေၵေႃႈ ဢထမ်ႇမတဵၵ်းတဵင်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆယဝ်ႉၼႆ ၸုမ်းၵူၼ်းလူင်မၢင်ၵေႃႉတႄႉ တေဢမ်ႇၵျိူၵ်ႈၵဝ်ၶႃႈဢိတ်းဢဝ်ဢႃႈ။ ၵမ်းၼႆႉ သူင်ႇလုၵ်ႈလၢၼ်မၼ်းမႃးဝႃႈ တူဝ်ၶဝ်တႄႉ ဢမ်ႇႁတ်းတၵ်ႉသဵင်ၶႃႈၼေႃႈ။ သူင်ႇလုၵ်ႈလၢၼ်ၶဝ်မႃးဝႃႈ ႁင်းၶဝ်ၸၢႆးဝၼ်း ၸိူင်ႉၼၼ်ၸိူင်ႉၼႆ။ ဢၼ်ဝႃႈ ၵႂႃႇသႄႉၸုမ်းၼၼ်ႉဢေႃႈ ၵႂႃႇလႃႇၸုမ်းၼႆႉ ဢၼ်ဝႃႈၼၼ်ႉ ၵၢၼ်တီႈဢၼ်ပိူၼ်ႈသႄႉလႄႈပိူၼ်ႈလႃႇၼၼ်ႉ ၸွင်ႇမၼ်းမီးႁဵတ်ႇၽူၼ်ႁႃႉ၊ ၸွင်ႇမၼ်းမီးလွင်ႈၸိုဝ်ႈသႂ်ႁႃႉ၊ ၸွင်ႇမၼ်းမီးလွင်ႈဢၼ်မၢၼ်ႇမႅၼ်ႈႁႃႉၼႆ ၶိုၼ်းထတ်းတူၺ်း။ လုၵ်ႈလၢၼ်သူၼၼ်ႉ ယႃႇပေသွၼ်လွင်ႈငိူဝ်ႈငိူဝ်ႈၵူၺ်း၊ သွၼ်ပၼ်လွင်ႈလႅတ်းလႄႈ လွင်ႈဢၼ်ၸိုဝ်ႈသႂ် လွင်ႈထုၵ်ႇမႅၼ်ႈၼၼ်ႉၽွင်ႈၶႃႈၼႃႇ။ ၶႃႈႁဝ်းတေလၢတ်ႈၼႄ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ ပဵၼ်ၵၢၼ်ဢၼ်လမ်ႇလွင်ႈ ပဵၼ်ၵၢၼ်ဢၼ်တႃႇၵူၼ်းႁဝ်းၶႃႈ လီပွင်ႇၸႂ် ပဵၼ်ၵၢၼ်တႃႇၵူၼ်းတင်းၼမ် လီလႆႈႁူႉၶႃႈၼႃႇ။ ယႃႇပေပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇႁႄႁဵတ်းၸိူင်ႉၼႆယူႇတိၵ်းတိၵ်းၶႃႈၼႃႇ။ ဢၼ်ၼႆႉၵေႃႈ တွၼ်ႈတေႃႇၵႂႃႇၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ သွင်ပွတ်းဢွၼ်ႇတွၼ်ႈၼိုင်ႈႁေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈ။ ႁူဝ်ၶေႃႈဢၼ်တၢင်း တေပဵၼ်ၸုမ်းၵေႃႉသိုၵ်းၵေႃႉႁၢၼ် ၼႂ်းၸုမ်း SSPP ႁဝ်းၶႃႈ ယိုဝ်းၵၼ်ၶိုၼ်း လႄႈ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈ ဢၼ်ငဝ်းလႅင်းႁုၼ်ႈမႂ်ႇၶဝ်တႅမ်ႈတၢင်ႇဝႆႉ တေပဵၼ်တီႈမိူင်းၶၢင်ၼႆၶႃႈၼေႃႈ။ ၵူၼ်းသူင်ႇၶေႃႈၵႂၢမ်းၼႆႉၵေႃႈ ပေႃးဢမ်ႇၶၢတ်ႈၼႃႇဝႆႉ။ ယွၼ်းၼွမ်းၶႃႈ ဢဝ်တီႈမိူင်းၶၢင်ၼႆႉ ဢွၼ်တၢင်းၵွၼ်ႇၶႃႈၼေႃႈ။ သမ်ႉၶဝ်ႈတူၺ်းလႆႈလူင်ၼႆၼႃႇ။ ၼေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26၊ 12 လိူၼ် ပီ 2025 ၶႃႈၼေႃႈ။ ၽွင်းပၢင်တိုၵ်းဝၢၼ်ႈမေႃႇ ၶိုၼ်ႈႁၢဝ်ႈႁႅင်းမႃးၼၼ်ႉ ၶိုၼ်ႈႁၢဝ်ႈႁႅင်းမႃးၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ငဝ်ႈငုၼ်း KIO လႄႈ တပ်ႉၵွင် 11 ဝၼ်းထီႉ 26၊ 12 လိူၼ် ပီ 2025 ၶိုၼ်းလိူၼ်ၼႆႉၶႃႈ။ ယွၼ်ႉပိူဝ်ႈဝႃႈ ယွၼ်ႉ မိူဝ်ႈဝႃးၼႆႉ တီႈဝဵင်းဝၢၼ်ႈမေႃႇၼၼ်ႉ သိုၵ်းမၢၼ်ႈလႄႈ တပ်ႉပွင်းၸု KIA PDF ၶဝ် ၶိုၼ်းပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းမႃးလႄႈ ၽၢႆႇတပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်လေႃႇတိုၵ်း ပွႆႇမၢၵ်ႇသႂ်ႇ ငဝ်ႈငုၼ်းၶၢင် KIA လႄႈ တပ်ႉၵွင် 11 သိုၵ်းၶၢင် KIA ၼႆယဝ်ႉ။ မိူဝ်ႈယၢမ်းတၢမ်းၶမ်ႈ 4 မူင်းပၢႆၼၼ်ႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ ၶိူင်ႈမိၼ်ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇ ၼႂ်းတပ်ႉၵွင် 11 KIA ဢၼ်မီးၼႂ်းၸႄႈဝဵင်းမြစ်ၸီးၼႃး ႁဝ်းၶႃႈဢေႃႈ။ တေႃႇထိုင်ယၢမ်းလဵဝ် ငဝ်းလၢႆးလႄႈ လၢႆးႁူဝ်ယွႆႈမၼ်းၼၼ်ႉတႄႉ ဢမ်ႇပႆႇလႆႈႁူႉၶႃႈ။ ဢၼ်ၶႃႈလၢတ်ႈလႆႈတႄႉ ပၢင်တိုၵ်းတၢင်းဝဵင်းဝၢၼ်ႈမေႃႇၼႆႉ တိုဝ်းႁၢဝ်ႈႁႅင်းဝႆႉယူႇၶႃႈ။ ၵွပ်ႈၼၼ် ႁဝ်းၶႃႈလႆႈႁၼ်ဝႃႈ ၶဝ်ဢဝ်ႁိူဝ်းမိၼ်မႃးယိုဝ်းတီႈ တင်ႈတပ်ႉၵွင် 11 တပ်ႉၵွင် 11 တီႈငဝ်ႈငုၼ်း တီႈငဝ်ႈငုၼ်းႁဝ်းၶႃႈၼႆ ၸဝ်ႈသိုၵ်းလူင်ၼေႃႇပူႇ လၢတ်ႈၼႄၼင်ႇၼႆ။ မိူဝ်ႈၼႆႉ တေဢဝ်ယၢမ်းၵၢင်ၼႂ်ၸဝ်ႉ 5 မူင်းၼၼ်ႉ သိုၵ်းလုၵ်ႉၽိုၼ်ႉ ဢၼ်ၶၢင် KIA ဢွၼ်ႁူဝ်ၼၼ်ႉ လႆႈပိုတ်ႇၼႃႈသိုၵ်း သၢမ်ၽၢႆႇသေ လေႃႇတိုၵ်းတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်တိုၵ်ႉၵိုတ်းမီးဝႆႉ တီႈၼႂ်းဝဵင်းဝၢၼ်ႈမေႃႇၼၼ်ႉသေယဝ်ႉ ငဝ်ႈငုၼ်းတပ်ႉၵၢင်ႁၢဝ် ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈဝဵင်းမြစ်ၸီးၼႃးၼၼ်ႉၵေႃႈ လႆႈဢဝ်တရူၼ်းမိၼ်ပွႆႇမၢၵ်ႇလူင် သီႇလုၵ်ႈသႂ်ႇၼႆယဝ်ႉ။ သိုၵ်းမၢၼ်ႈၼႆႉ ၼွၵ်ႈလိူဝ်သေမီးလွင်ႈလူႉသုမ်း သိုၵ်းတင်းၼမ် ၼႂ်းပၢင်တိုၵ်းႁၢဝ်ႈ ၼႂ်းပၢင်တိုၵ်းၸိူဝ်းႁိမ်းတပ်ႉ ၶလယ 47 ဝၢၼ်ႈမေႃႇၼၼ်ႉယဝ်ႉ ငဝ်ႈငုၼ်းတပ်ႉၵွင် မြစ်ၸီးၼႃးၼၼ်ႉ မိတ်ႉၸီးၼႃးၼၼ်ႉၵေႃႈ ထုၵ်ႇၺႃးဢဝ်တရူၼ်းပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈႁိူဝ်းမိၼ်မႅင်းမီႇသွင်လမ်း လႆႈလူႉၵွႆၼႆ ၽူႈမီးပုၼ်ႈၽွၼ်းၽၢႆႇၼႃႈသိုၵ်းၶၢင် KIA လၢတ်ႈၼႄၼင်ႇၼႆ။ ၸဝ်ႈသိုၵ်းလူင်ၼေႃႇပူႇ သိုပ်ႇလၢတ်ႈၼႄထႅင်ႈဝႃႈ ဢၼ်ထူဝ်းသိုၵ်းတိုၵ်းတေႃးတီႈဝၢၼ်ႈမေႃႇလႄႈ ငဝ်ႈငုၼ်းတပ်ႉၵွင်မိတ်ႉၸီးၼႃး မိူဝ်ႈလဵဝ်ၵၼ် မိူဝ်ႈၼႂ်းဝၼ်းၶရိတ်ႉမတ်ႉ လိူၼ်တီႇသႅမ်ႇပႃႇ 25 ဝၼ်းၼၼ်ႉ မီးလွင်ႈတုမ်ႉတွပ်ႇ ၸၢင်ႈတတ်းႁႄႉပႅတ်ႈ လွင်ႈၵၢၼ်ၸႂ်ႉတရူၼ်းလႄႈ ႁိူဝ်းမိၼ်မႃးလေႃႇတိုၵ်းယိုဝ်းႁၢဝ်ႈႁႅင်းၼၼ်ႉယူႇၼႃႇ ဝႃႈၼႆ။ သိုပ်ႇလၢတ်ႈဝႃႈ လွင်ႈတီႈပၢင်တိုၵ်း တၢင်းဝၢၼ်ႈမေႃႇၼႆႉ ႁၢဝ်ႈႁႅင်းမႃးတိၵ်းတိၵ်းလႄႈ ၸင်ႇမႃးယိုဝ်းၶဝ်။ လွင်ႈတပ်ႉၵၢင်ႁၢဝ်မိတ်ႉၸီးၼႃး တိုၵ်း မိတ်ႉၸီးၼႃး ၺႃးတိုၵ်း မၢၼ်ႇမႅၼ်ႈယူႇၶႃႈ။ ယွၼ်ႉဝႃႈၶဝ်ၸၢင်ႈယိုဝ်းသႂ်ႇတပ်ႉၵွင် 11 ၶၢင် KIA ဝႃႈၼႆ။ လိူဝ်သေၼၼ်ႉ မိူဝ်ႈၼႆႉ ယၢမ်းႁူဝ်ၼႂ်ၸဝ်ႉ 12 မူင်း 30 မိၼိတ်ႉ ၼၼ်ႉၵေႃႈ တႃႇတေတုမ်ႉတွပ်ႇၶိုၼ်းၼၼ်ႉ ယူႇတီႈ သိုၵ်းမၢၼ်ႈလႆႈဢဝ်တရူၼ်းၶၢမ်ႇတၢႆသွင်လမ်း မိၼ်ၶဝ်ႈပွႆႇမၢၵ်ႇလူင်းသႂ်ႇ တီႈငဝ်ႈငုၼ်းၶၢင် KIA ဝဵင်းလၢႆႇၸႃႇၼၼ်ႉသေ ႁဵတ်းႁႂ်ႈႁိူၼ်းယေးၼႂ်းဝဵင်း ဝူၺ်ႇၶႂၢႆး လႆႈလူႉၵွႆၵႂႃႇၵမ်ႈၽွင်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈလၢႆႇၸႃႇ လၢတ်ႈၼႄၼင်ႇၼႆ။ ၵူၼ်းမိူင်းလၢႆႇၸႃႇၵေႃႉၼိုင်ႈလၢတ်ႈၼႄ ၸုမ်းၶၢဝ်ႇၶဝ်ဝႃႈ လၢတ်ႈလႆႈဝႃႈပဵၼ် တရူၼ်းဢၼ်ၶၢမ်ႇတၢႆလႆႈၼၼ်ႉသေ မီးမွၵ်ႈသၢမ်လမ်း တူၵ်းလူင်းၽၢႆႇမိူင်းၶႄႇၼိုင်ႈလမ်း ၼၼ်ႉမၢၼ်ႇမႅၼ်ႈဢေႃႈ။ တူၵ်းလူင်းတီႈၼႂ်းဝူၺ်ႇၶႂၢႆး သွင်လမ်းဢေႃႈ။ တိူဝ်ႉသႂ်ႇႁိူၼ်းၵူၼ်း လႆႈလူႉၵွႆ သၢမ်ထိုင်သီႇလင်ၼႆဢေႃႈ လၢတ်ႈၼႄၼင်ႇၼႆ။ ယွၼ်ႉတရူၼ်းၶၢမ်ႇတၢႆ ဢၼ်သိုၵ်းမၢၼ်ႈၶဝ်ပွႆႇမႃးၼၼ်ႉသေ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းယေးၵူၼ်း ဢၼ်မီးႁိမ်းဝဵင်းလၢႆႇၸႃႇၼၼ်ႉ လႆႈလူႉလႅဝ်ၵႂႃႇၵမ်ႈၽွင်ႈသေတႃႉ လွင်ႈၵူၼ်းမၢတ်ႇၸဵပ်းၼၼ်ႉ မီးႁိုဝ်ဢမ်ႇမီးၼႆၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းၼႆယူႇယဝ်ႉ။ ဝၢႆးသေ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းလုၵ်ႉၽိုၼ်ႉ ပိုတ်ႇပၢင်တိုၵ်း သိမ်းဢဝ်ဝဵင်းမၢၼ်ႈမေႃႇ ဢၼ်မီးၽၢႆႇဢွၵ်ႇမႄႈၼမ်ႉဢေႇယႃႇဝတီႇၼၼ်ႉ တႄႇဢဝ်လိူၼ်တီႇသႅမ်ႇပႃႇ ပီ 2024 မႃးၼႆႉ လႆႈမႃးၶၢဝ်းတၢင်း 1 ပီတဵမ်ယဝ်ႉ ဝႃႈၼႆ။ လႅင်ႈၶၢဝ်ႇၼႃႈသိုၵ်းၶၢင် KIA ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် မွၵ်ႈ 5 မူင်း 30 မိၼိတ်ႉၼၼ်ႉ ပၢင်တိုၵ်းတီႈဝဵင်းဝၢၼ်ႈမေႃႇ ၶိုၼ်းတေထူဝ်းသိုၵ်း လေႃႇတိုၵ်းထႅင်ႈလႄႈ တေႃႇထိုင်မိူဝ်ႈၼႆႉ ၵၢင်ၶမ်ႈၵေႃႈ ပၢင်တိုၵ်း တိုၵ်ႉသိုပ်ႇပဵၼ်ဝႆႉယူႇ။ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈဝဵင်းဝၢၼ်ႈမေႃႇ တင်းမူတ်း လႆႈထုၵ်ႇထူဝ်းသိုၵ်း ၶဝ်ႈလေႃႇတိုၵ်း ၽွမ်ႉမိူဝ်ႈလဵဝ်ၵၼ် ဝႃႈၼႆ။ မိူဝ်ႈလဵဝ် မိူဝ်ႈဢမ်ႇပႆႇႁိုင်သင်ၼႆႉ လႆႈငိၼ်းၶၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈ လႄႈ ၸုမ်းပျီႇသူႉၸိတ်ႉၶဝ်ၵေႃႈ ထူဝ်းသိုၵ်းၶဝ်ႈလေႃႇတိုၵ်း ထုင်ႉမေႃႇၶမ်း တၼၢႆး ဢၼ်မီးၼႂ်းၸႄႈဝဵင်းမိူင်းၶၢင်ၼၼ်ႉယူႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26၊ 12 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၵမ်ႉၶႃႈၼႃႈ ပီႈ ပဵၼ်ၸိူင်ႉႁိုဝ် ဢၼ်ၼႆႉ ၶဝ်ႈတူၺ်းဢမ်ႇလႆႈၶႃႈၼႆႉ။ ၵိူတ်ႇၶေႃႈၽိတ်းၽၢတ်ႇဢဝ်တိၵ်းတိၵ်းဢဝ်လႃႈၼႆၵေႃႈ ဢမ်ႇၶဝ်ႈတူၺ်းလႆႈၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ် လွင်ႈဢၼ်တီႈ ဢၼ်ၵေႃႉသိုၵ်းၵေႃႉႁၢၼ် SSPP ၶႃႈယိုဝ်းၵၼ်တၢႆၼၼ်ႉၼႆၶႃႈၼေႃႈ။ ၽၢႆႇ SSPP ၶဝ်တႄႉ ဢမ်ႇႁၼ်တႅမ်ႈတၢင်ႇဝႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ ၼႂ်းဝၼ်းထီႉ 26 ၼၼ်ႉၶႃႈၼေႃႈ။ ယွၼ်းၼွမ်းသေလၢႆ တီႈၶဝ်ႈတူၺ်းၶိုၼ်းဢမ်ႇလႆႈၼႆၶႃႈၼေႃႈ။ ပဵၼ်သင်ၵေႃႈဢမ်ႇႁူႉၼၼ်ႉ ထုၵ်ႇလူပ်ႉၵႂႃႇႁိုဝ်ၼႆၵေႃႈဢမ်ႇႁူႉၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ် တီႈလႆႈလၢတ်ႈယဝ်ႉ ဢမ်ႇလႆႈဢဝ်မႃးတၢင်ႇလူင်းပၼ်ၼႆၶႃႈၼေႃႈ။ ၽယႃးယၢမ်းၶဝ်ႈယဝ်ႉ ၶဝ်ႈဢမ်ႇလႆႈၼႆၶႃႈၼေႃႈ။ ယွၼ်းၼွမ်းၶႃႈ ၼႅတ်ႉမၼ်းပေႃးလီ ၼႅတ်ႉမၼ်းႁႅင်းလႄႈ ၸၢင်ႈႁဵတ်းႁိုဝ်ၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈၶႃႈ ၶႃႈႁဝ်းၶႂ်ႈထၢမ်ထႅင်ႈလွင်ႈၼိုင်ႈၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ဢဝ်ၶၢဝ်ႇၽၢႆႇ SSPP ႁဝ်းလူင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ။ ၵူၺ်းၵႃႈ လွင်ႈလီလႄႈ ဢိၵ်ႇလွင်ႈၸႃႉၼၼ်ႉၼႆႉ ၽၢႆႇ SSPP ႁဝ်းၶႃႈ လီၶတ်းၸႂ် တၢင်ႇပၼ်ႁႂ်ႈမၼ်ႈမႅၼ်ႈၶႃႈၼေႃႈ။ တၢင်ႇပၼ်ႁႂ်ႈမၼ်ႈမႅၼ်ႈၶႃႈ။ SSPP/SSA ၸွႆႈထႅမ်ၵူၼ်းထူပ်းၽေးၽႆး ၼႂ်းၸႄႈဝဵင်းမၢႆ 10 သီႇပေႃႉ။ SSPP ဢိၼ်ႇၾူဝ်ႇ ဝၼ်းထီႉ 26 12 လိူၼ် ပီ 2025 ၶႃႈၼေႃႈ။ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၼႃႈတီႈၸႄႈဝဵင်းမၢႆ 10 ၸႄႈတွၼ်ႈမၢႆ 4 ၼၼ်ႉ ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ လႆႈၵႂႃႇၸွႆႈထႅမ်ငိုၼ်း ၽႃႈႁူမ်ႇၶူဝ်းၼွၼ်း လွင်ႈၵိၼ်ယႅမ်ႉ တီႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ထူပ်းၽေးၾႆးမႆႈႁိူၼ်း ၼႂ်းၼႃႈတီႈၸႄႈဝဵင်းမၢႆ 10 ၼၼ်ႉယူႇယဝ်ႉ။ မိူဝ်ႈဝၼ်းထီႉ 22 12 လိူၼ် ပီ 2025 ၼၼ်ႉ ၽူႈမီးပုၼ်ႈၽွၼ်းၽၢႆႇ ၼႂ်းၸႄႈဝဵင်းမၢႆ 10 လႄႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၵွင် 357 တပ်ႉၵွင် 162 ႁူမ်ႈၵၼ်သေ လႆႈၵႂႃႇၸွႆႈထႅမ် ပေႃႈမႄႈၵူၼ်းမိူင်း ဢၼ်ထူပ်းၽေးၾႆးမႆႈႁိူၼ်း တီႈဝၢၼ်ႈၼႃးလွႆ ဢိူင်ႇႁၢင်ၼႃး ၸႄႈဝဵင်းမၢႆ 10 သီႇပေႃႉၼၼ်ႉ ၼႆယူႇယဝ်ႉ။ ၶူဝ်းၶွင်ဢၼ်လႆႈၸွႆႈထႅမ်ၵႂႃႇၼၼ်ႉ မိူၼ်ၼင်ႇ ၶဝ်ႈသၢၼ် ၼိုင်ႈပွတ်း၊ ၽႃႈႁူမ်ႇ ၶူဝ်းၼွၼ်းလႄႈ တူဝ်ငိုၼ်း 400,000 ပျႃးသေ ႁူမ်ႈသဵင်ႈတင်းမူတ်း တေတူၵ်းမႅၼ်ႈသၢင်ႈငိုၼ်းမၢၼ်ႈ 720,000 ပျႃး ယူႇယဝ်ႉ။ လွင်ႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း လူၺ်ႈလၢႆးတၢင်းၵူႈပၢႆးပၢႆးၼၼ်ႉ ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်း ၼႂ်းပိုၼ်ႉတီႈသေ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေသိုပ်ႇၸွႆႈထႅမ်ၵႂႃႇယူႇယဝ်ႉ။ ဢၼ်ၼႆႉ ယုၵ်ႉယွင်ႈဢဝ်ၼမ်ႉၸႂ်သူၸဝ်ႈယူႇၶႃႈၼႃႈ။ ၵူၺ်းၵႃႈ ႁႂ်ႈမၼ်းလီၵႂႃႇၼႆႉ ၼႂ်းၼႃႈတီႈဢၼ်သူၸဝ်ႈ ဢုပ်ႉပိူင်ႇ ႁိုဝ် ဢမ်ႇၼၼ် ၵုမ်းၵမ်ၼၼ်ႉ ႁႂ်ႈမၼ်းလႆႈလီၵႂႃႇၼႆႉ ႁႂ်ႈမၼ်းပဵၼ်လွင်ႈတၢင်းဢၼ် ၶၢဝ်းယၢမ်းၶတ်းၸႂ်တႃႇသူၸဝ်ႈႁဵတ်းလွင်ႈလီ။ ၵူၺ်းၵႃႈ ၼႂ်းဢၼ်လွင်ႈလီၼၼ်ႉ ၶႃႈႁဝ်းၶႂ်ႈႁၼ်ထိုင်ဝႃႈ ပဵၼ်လွင်ႈဢၼ်သူၸဝ်ႈလီလႆႈမူၼ်ႉမႄး ထတ်းသၢင် လွင်ႈထုၵ်ႇမႅၼ်ႈ ၼႂ်းလုၵ်ႈၼွင်ႉတပႄး ၵူႈၼႃႈတီႈ ဢၼ်သူၸဝ်ႈဢုပ်ႉပိူင်ႇၼၼ်ႉၼႆၶႃႈၼႃႈ။ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉၼႆၶႃႈ။ သင်ဝႃႈႁဵတ်းလီယဝ်ႉ ပႆႇမီးလွင်ႈတၢင်းဢၼ်ထုၵ်ႇမႅၼ်ႈၼႆ သူၸဝ်ႈဢၼ်ပဵၼ်ၵူၼ်းလူင်ၵေႃႈလီ၊ ဢၼ်ပဵၼ်ၽၢႆႇဢုပ်ႉပိူင်ႇၼႂ်းမိူင်းၵေႃႈလီ၊ ဢၼ်ပဵၼ်ၽၢႆႇထတ်းသၢင်ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈလီ ၶိုၼ်းဢွၼ်ၵၼ်ၶတ်းၸႂ်သႂ်ႇႁႅင်း တႃႇတေထႅမ်ႁႅင်း တေလႆႈၶတ်းၸႂ်ထႅမ်ႁႅင်းတႄႉတႄႉဝႃႈဝႃႈ တႃႇၵူၼ်းတင်းၼမ်လႄႈ တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ တေႁုင်ႈႁိူင်းၵႂႃႇၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁဵတ်းႁႂ်ႈၵူၼ်းတင်းၼမ်လႆႈႁူႉလႆႈႁၼ်ၵႂႃႇ။ ၵူၺ်းၵႃႈ ဢၼ်ၶႃႈႁဝ်းဢမ်ႇလႆႈလၢတ်ႈပႃး လွင်ႈဢၼ်ၵေႃႉသိုၵ်းၵေႃႉႁၢၼ် SSPP ၶႃႈ ႁႅမ်ၵၼ်တၢႆၶိုၼ်းၼၼ်ႉၼႆ တေမႃးသိုပ်ႇပၼ်တွၼ်ႈၼႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။